သိုၵ်းႁဝ်းၶႃႈ ဢမ်ႇၶိုပ်ႈၼႃႈ ၼႃႇ။ ဢၼ်ၼၼ်ႉ ႁဝ်းၶႃႈသုမ်း တႆးႁဝ်းၶႃႈ။ တွင်းဝႃႈ ႁဝ်းၶႃႈဝႃႈၼၼ်ႉၼႃႇ သိုၵ်းတင်ႈႁပ်ႉလႄႈ လႆႈဝၢၼ်ႈလႆႈမိူင်း ၵွၼ်းၶေႃမႃးၼႃႇ မီးသေမိူင်းၶႃႈ။ လိူဝ်သေဝႃႈ မၼ်းလုၵ်ႉလၢမ်းပိူၼ်ႈယဝ်ႉ မီးဢၼ်တေႃႇလွင်းၵၢၼ်မိူင်းၵၢၼ်သိုၵ်းပိူၼ်ႈယဝ်ႉ မိူဝ်ႈၼၼ်ႉတႄႉ ပေႃးသူထွႆၵၼ်ၼႆၵေႃႈ ႁဝ်းယွမ်းတီႈၼႆႈ ဢၼ်ၼၼ်ႉ မၼ်းၸွင်ႇတေလႆႈ။ ပေႃးႁဝ်းဢႃႈ ႁဝ်းပႆၼႂ်းဝၢၼ်ႈႁဝ်း ပႆၼႂ်းဝဵင်းႁဝ်းလႄႈ ႁဝ်းဢမ်ႇဢွၵ်ႇၼွၵ်ႈဝၢၼ်ႈၼွၵ်ႈဝဵင်းႁဝ်းလႆႈၼႆတႄႉ မီးလုတ်ႇၼိူဝ်ႉလုတ်ႇလိူတ်ႈၵူၼ်းမိူင်းႁဝ်းတိၵ်းတိၵ်းဢႃႈၼႃႇ။ ၵူၼ်းမီးပေႃးၽၢၼ် ၵူၼ်းၽၢၼ်ပေႃးၵွတ်ႇပေႃးၵႅၼ်ႇဢႃႈ ၵူၼ်းၽၢၼ်ပေႃးလႆႈယွၼ်းပဵၼ် ယိၼ်းပဵၼ်ၵူၼ်းယွၼ်းဢႃႈ မၢင်တီႈၵေႃႈ ပၢႆႈပၢႆႈၼႃႇ။ တူၺ်းၶဝ်လူး လၢႆးၶႃႈၼႆႉၼႆႉ ႁဝ်းၶႃႈမႃးတူၺ်းၼႂ်းဝၢၼ်ႈၼွၵ်ႈၼႃးပၢင်ၼႆႉ မိူဝ်ႈလဵဝ်ၼႆႉ ဝၢၼ်ႈယိူင်းၼႆႉ ၵူႈပွၵ်ႈၼႆႉ ပဵၼ်ထုင်ႉႁၢင်ႈလီၼႃႇ။ ဝၢၼ်ႈယိူင်းၼႆႉ ပေႃးတေပဵၼ်ဝဵင်းဢွၼ်ႇဝဵင်းၼိုင်ႈဢႃႈ မိူဝ်ႈလဵဝ်ၼႆႉ ပေႃးတေႁၢမ်းဢႃႈ ၼႃႇ။ မႃးဝၢၼ်ႈယိူင်း မႃးၵွင်းၶၢမ် ၼႃႇ လူင်းမႃးၼႃးၵႅင်း မႃးဝၢၼ်ႈပၼ်း မႃးႁူဝ်ၼႃး ပေႃးတေႁၢမ်းမူတ်းဢႃႈ ၸိူင်ႉၼၼ်ၼႃႇ ၼႃႇ။ ဝၢၼ်ႈမႂ်ႇၵေႃႈႁၢမ်း ဝၢၼ်ႈၽၢႆၵေႃႈႁၢမ်းဢႃႈ ၼႃႇ။ ႁူဝ်ၼႃးၵေႃႈႁၢမ်း ၵေႃႈၶိုၼ်ႈၼမ် ဝၢၼ်ႈပၼ်း ဝၢၼ်ႈပၼ်းဢဝ်ၶိုၼ်ႈဢိတ်းဢွၼ်ႇ ၸိူင်ႉၼၼ်ၼႆႉ တိူၵ်ႈႁႆႈလွၵ်းၼႃးၵေႃႈၶႅမ်ႉၼႃႇ ၼမ်ႉၵေႃႈၶႅမ်ႉၼႃႇ ႁဵတ်းၾႆးၾႃႉ ဝၼ်းလႅင်းလႆႈ 24 ၸူဝ်ႈမူင်းဢႃႈ ၼႃႇ။ မိူၼ်ၸိူင်ႉၸူဝ်ႈၸႃႈၼႃးၵႅင်းၶဝ်ၸိူဝ်းၼႆႉ ၼႃႇ မိူၼ်ၸိူင်ႉၸူဝ်ႈၸႃႈဝၢၼ်ႈပၼ်းၶဝ် ႁူဝ်ၼႃးၶဝ်ၸိူဝ်းၼႆႉ ၼမ်ႉၽုၺ်ႇၼႆႉ ၵိုၼ်းမႃးၵိုၼ်း ၼမ်ႉႁူႉၼႆႉ ၵိုၼ်းမႃးၵိုၼ်း လေႃႇလဵင်ႉလႆႈတင်းဝၢၼ်ႈဢႃႈ။ တႃႇတေႁဵတ်းသၢင်ႈၾႆးၾႃႉၼႆႉ မီးတပ်ႉသိုၵ်းၸုမ်းလႂ်မႃးသူၼ်ၸႂ်တီႈၼၼ်ႈ မီး ပေႃးၵူၼ်းမိူင်းပၢႆႈ ၶဝ်ပၢႆႈၸွမ်းၵူၼ်းမိူင်းၼႆႉၵူၺ်း။ ပေႃးၵူၼ်းမိူင်းပၢႆႈ ၶဝ်တဵၵ်းတိၵ်းတိၵ်း ၼႃႇ။ ၵမ်းဝႃႈယွၼ်းၶဝ်ႈဝႃႈ ယွၼ်းငိုၼ်းဝႃႈ ယွၼ်းၵူၼ်းဝႃႈ ယွၼ်းတိၵ်းတိၵ်း ၼႃႇ။ တပ်ႉသိုၵ်းတႆးယဵၼ်း ပဵၼ်တပ်ႉၵူၼ်းယွၼ်းၵေႃႈပႅတ်ႈဢႃႈ ၼႃႇ။ ပေႃးဝႃႈၼႆ တေၽိတ်းၸႂ်လွင်ႈတႄႉ ပဵၼ်ၸိူင်ႉၼၼ်။ ၸင်ႇဝႃႈ ၸိူင်ႉၼၼ်ၼႆ လူဝ်ႇလႅၵ်ႈလၢႆႈၵႄႈၶႆ။ ဝၢၼ်ႈၼၼ်ႉႁၢမ်းၸိူင်ႉၼႆ ယွၼ်ႉပိူဝ်ႈသင်လႄႈ မၼ်းႁၢမ်းၼႆ ႁဝ်းလူဝ်ႇႁႃလွင်ႈတၢင်းမၼ်းၼေႃႈ၊ လူဝ်ႇႁႃသႃႁဵတ်ႇမၼ်း လူဝ်ႇႁႃတီႈပဵၼ်မႃးမၼ်းၼႆ။ ယွၼ်ႉပိူဝ်ႈႁဝ်းၵုမ်ႇတဵၵ်းတဵင်ၶဝ်ၵူၺ်းလႄႈ မၼ်းႁၢမ်းဢႃႈ။ ယွၼ်ႉပိူဝ်ႈတီႈၼၼ်ႈၼႆႉ ႁဝ်းဢမ်ႇပူၵ်းပွင်သင်ၶဝ်လႄႈ မၼ်းႁၢမ်းဢႃႈ ၼႃႇ။ ဢွၼ်ၵၼ်ပၢႆႈၵႂႃႇယူႇၼႂ်းဝဵင်းၼႆႉ ပေႃးဢမ်ႇႁၢမ်း ပေႃးဢမ်ႇပၢႆႈၵႂႃႇၼႂ်းမိူင်းထႆးမိူင်းၶႄႇၵေႃႈ ပၢႆႈၵႂႃႇယူႇၼႂ်းဝဵင်းၼႆႉ သူၸဝ်ႈဝူၼ်ႉတူၺ်းၶႃႈလူး။ တိူၵ်ႈႁႆႈလွၵ်းၼႃးၼႆႉ မၼ်းၸၢင်ႈၶႂႃၵၼ်လူး ၼႂ်းဝဵင်းၼႆႉ။ ၵူၼ်းၼႆႉ သိပ်းၵၼ်ယူႇ သိပ်းၵၼ်ယူႇ တူၺ်းပေႃးၶႂ်ႈငိၼ်းသဵင်ၵၼ်ဢႃႈ ၼႃႇ ၼႂ်းဝဵင်းၼႆႉ။ ၵႃႈၼႆႉ ယူႇၼႂ်းဝဵင်းၼႆႉ ၶဝ်ႈၵေႃႈလူဝ်ႇသိုဝ်ႉၵိၼ် ၼမ်ႉၵေႃႈလူဝ်ႇသိုဝ်ႉၵိၼ် ၾႆးၵႃႈၼမ်ႉၵႃႈၾႆးလူဝ်ႇၸၢႆႇ ၼႃႇ ၵႃႈၵဵပ်းယုၵ်းယၢၵ်ႈလူဝ်ႇၸၢႆႇ ၵႃႈၾႆးမီႇၾႆးၵီႈလူဝ်ႇသိုဝ်ႉ ၸႂ်ႉငိုၼ်းၵူႈဝၼ်းၵူႈဝၼ်းဢႃႈ။ ၼႂ်းဝဵင်းမၼ်းၵေႃႈ ယူႇဢမ်ႇလွတ်ႈ မၼ်းမေႃၵႃႉမေႃၶၢႆ လုၵ်ႈဝၢၼ်ႈၼွၵ်ႈၼႃးပၢင်ၶဝ် ယူႇၼႂ်းဝဵင်း မၼ်းမေႃၵႃႉမေႃၶၢႆ။ ၽိူဝ်ႇမိူဝ်းယူႇဝၢၼ်ႈၼွၵ်ႈ ၵမ်းၵုမ်ႇတဵၵ်းတဵင်ၵၼ် မိူဝ်းယူႇၼႂ်းဝဵင်း ယူႇလႆႈၵမ်းလိုၼ်းမႃး လုၵ်ႉၼႂ်းဝဵင်း ပၢႆႈၵႂႃႇၼွၵ်ႈမိူင်းမၼ်းၼေႃႈ ၼႆႉႁဝ်းသုမ်းဢႃႈ။ ဢဝ်ဝႃႈ ဝၢၼ်ႈလဵၵ်ႉလဵၵ်ႉၼႆႉ ၼင်ႇႁိုဝ်တေပဵၼ်ဝၢၼ်ႈယႂ်ႇမႃးၶႃႈ မၼ်းလူဝ်ႇပဵၼ်ၸိူင်ႉၼၼ်ၼေႃႈ ၼႃႇ။ ၵၢၼ်ပဵၼ်သိုၵ်းၵၼ်ဝႃႈၼႆႉ မိူဝ်ႈလဵဝ်ၼႆႉ တႆးႁဝ်းၼႆႉ ဢဝ်ပႃႇတီႇမႃး ပူၵ်းပွင်ဝၢၼ်ႈမိူင်းဢမ်ႇလႆႈလူး၊ တေပႂ်ႉၸႂ်ယႂ်ႇပႃႇတီႇၼႆႉ ဢမ်ႇမီးယဝ်ႉ ၼႃႇ၊ တေလႆႈၸႂ်ယႂ်ႇတပ်ႉသိုၵ်းဢႃႈ။ တႄႇဝႃႈ တပ်ႉသိုၵ်းႁဝ်းလူဝ်ႇႁူႉၵၢၼ်မိူင်းၵၢၼ်ပူၵ်းပွင်လီလီ။ မိူဝ်ႈလဵဝ်ၼႆႉ ယႃႇပေႁႂ်ႈပိူၼ်ႈမႃးပေႉၵိၼ်တႆးၵူၺ်းလႃႈ ၼႃႇ၊ တႆးၵေႃႈ ယႃႇပေပေႉၵိၼ်ၵၼ်ၶိုၼ်းၵူၺ်းလႃႈ။ ႁႂ်ႈဝႃႈ ဝၢၼ်ႈၼႆႉၼႆႉ မူႇၵူႈပွၵ်ႈၼႆႉ မၼ်းပေႃးၶိုၼ်းၼႆ ဝၢၼ်ႈၼၼ်ႉၵေႃႈ ၶႂ်ႈမႃးယူႇ ႁိူၼ်းၼႆႉၵေႃႈ ၶႂ်ႈမႃးယူႇ ဢၼ်ၵႂႃႇမိူင်းၶႄႇ ၵႂႃႇမိူင်းထႆးမႃး တင်ႈဝၢၼ်ႈတင်ႈဝဵင်း တင်ႈႁိူၼ်းတင်ႈယေးၼႆႉ ပေႃးၸိူင်ႉၼၼ် မၼ်းၶိုၼ်းမႃး ၽႂ်တေပၢႆႈၶႃႈ။ ပေႃးၵူၼ်းၶိုၼ်းၵေႃႈ ငိုၼ်းၶွၼ်ႈဢႃႈ ၵႃႉလႆႈၶၢႆလႆႈၼႃႇ ဢွၼ်ၵၼ်ႁဵတ်း ဢွၼ်ၵၼ်သၢင်ႈ။ ဝၼ်းမိူဝ်ႈၼႆႉၼႆႉၵေႃႈ ႁဵတ်းႁႆႈႁဵတ်းသူၼ်ၼႆႉ ပေႃးတေၵူဝ်ၽဵတ်ႇဢႃႈ ၼႃႇ ဝၢၼ်ႈၼွင်ၼႃးပၢင်ႁဝ်းၼႃႇ။ တႄႇဝႃႈမၼ်း ႁဝ်းမီးသိုၵ်းတႆးၼႆႉ မီးသိုၵ်းၵဝ်ႇသိုၵ်းမႂ်ႇၵူၺ်းၼႃႇ။ ၼင်ႇဝႃႈတႆးႁဝ်းၶႃႈ မၼ်းပေႉပိူၼ်ႈၼႃႇ ဝႃႈၼၼ် ယွၼ်ႉပိူဝ်ႈမၼ်းပႆႇတွၼ်ႉၵႂႃႇတိုၵ်းပိူၼ်ႈသေပွၵ်ႈ မၼ်းပွႆႇပိူၼ်ႈမႃးတိုၵ်းႁဝ်းတိၵ်းတိၵ်းၵူၺ်း။ မၼ်းပဵၼ်သိုၵ်းတင်ႈႁပ်ႉဝႆႉ မၼ်းပဵၼ်ပႃၵေႃႈပႃ မၼ်းပဵၼ်ပႃၼမ်ႉၶၢတ်ႇၶေႃးၼႆႉ ပႃယူႇၼႂ်းၼွင်ဢႃႈ ပိူၼ်ႈၶႂ်ႈၵိၼ်မိူဝ်ႈလႂ် ႁႅတ်ႉဢဝ်မိူဝ်ႈၼၼ်ႉၼႃႇ။ မၼ်းပဵၼ်ၸိူင်ႉၼၼ်ၼႆႉ ၼႃႇ မၼ်းၸၢင်ႈတူဝ်ယႂ်ႇ ၼႃႇ။ ပေႃးၼမ်ယႂ်ႇတႄႉတႄႉ ဢမ်ႇလူၺ်ႈလၢႆႁဝ်း။ ၼင်ႇဝႃႈ ဢၼ်ၸိူင်ႉၼႆၼႆႉ ႁဝ်းၶႃႈၶႂ်ႈတပ်ႉသိုၵ်းႁဝ်းၼႆႉ မေႃတူၵ်းၸႂ်လႆႈတိုၼ်ႇဢိတ်းဢွၼ်ႇ။ တူၵ်းၸႂ်ၸိူင်ႉႁိုဝ်လႃႇၼႆ တူၵ်းၸႂ်ဝႃႈ ၵူၼ်းၶိူဝ်းတႆးၼႆႉ မၼ်းဢေႇလူင်းၵႂႃႇတိၵ်းတိၵ်းယဝ်ႉ ၼႃႇ။ ဢၼ်မၼ်းဢေႇလူင်းၵႂႃႇၼႆႉ ဢမ်ႇၸႂ်ႈယွၼ်ႉပိူဝ်ႈႁဝ်းလၢတ်ႈ ႁဝ်းလႃႇ ႁဝ်းသႄႉ ႁဝ်းၼႄးလႄႈ မၼ်းဢေႇလူင်းၵႂႃႇ ဢမ်ႇၸႂ်ႈ။ မၼ်းပဵၼ်ယွၼ်ႉပိူဝ်ႈယိပ်းၵွင်ႈၵၢင်ႇ သၢင်ႈလၢဝ်ႉ သၢင်ႈလၢဝ်ႉ ႁႄႉမႃးၼၢဝ်ႉၼဵၼ်သႂ်ႇၵူၼ်းမိူင်းတူဝ်ၵဝ်ႇၼႆႉ ဢၼ်ၼႆႉၼႆႉ ႁဝ်းႁဵတ်းႁႂ်ႈၶိူဝ်းဢူၼ်ႈဢွၼ်ႇၼၼ်ႉၼႆႉ ၼႃႇ။ ပိူၼ်ႈမႃးသမ်ႉ ၸုမ်းလႂ်မႃးၵေႃႈလႆႈဢႃႈ ၼႃႇ။ ပေႃးႁဝ်းယူႇသမ်ႉ ၵႅတ်ႇၶႄ ႁႄႉၵမ်ႉ တူၺ်းထိုင် ပူၵ်းပွင်ဢႃႈ။ ၵမ်းဝႃႈ လူဝ်ႇႁဵတ်းတပ်ႉၵေႃႈ ၸႂ်ႉၵူၼ်းဝၢၼ်ႈ၊ လူဝ်ႇႁဵတ်းတၢင်းၵေႃႈ ၶၢၼ်းၵူၼ်းဝၢၼ်ႈ၊ လူဝ်ႇလၢင်ႉႁွင်ႈၵေႃႈ ၶၢၼ်းၵူၼ်းဝၢၼ်ႈ ၼႃႇ၊ လူဝ်ႇတီႈတၢင်းၵေႃႈ ၶၢၼ်းၵူၼ်းဝၢၼ်ႈ၊ ႁႅင်းၵေႃႈ ၶၢၼ်းၵူၼ်းဝၢၼ်ႈ၊ လူဝ်ႇၵႂႃႇလူဝ်ႇပႆ ၶၢၼ်းၵူၼ်းဝၢၼ်ႈ၊ လူဝ်ႇႁွၼ်းၽိုၼ်း မၢင်ၸုမ်းၼႆႉ ၽိုၼ်းၼႆႉ ယင်းလႆႈၸႂ်ႉၵူၼ်းဝၢၼ်ႈၵႂႃႇႁွၼ်းမၼ်းၶဝ်ထႅင်ႈ။ ယိပ်းၵွင်ႈသၢင်ႈလၢဝ်ႉ ပိူၼ်ႈတေဝႃႈၼႆႁင် ပိူၼ်ႈဝႃႈၼႆ တေၽိတ်းၸႂ်ဢမ်ႇၸႂ်ႈၶႃႈၼႆႉ။ ၵေႃႈလွင်ႈတႄႉမၼ်းၶႃႈ။ မိူဝ်ႈလဵဝ်ၼႆႉ ၶိူဝ်းတႆးၼႆႉ ဢမ်ႇယွမ်းပိူဝ်ႈ ယွၼ်ႉပိူဝ်ႈမုၼ်ၸဝ်ႈ၊ ၶိူဝ်းတႆးၼႆႉ ဢမ်ႇယွမ်းပိူဝ်ႈ ယွၼ်ႉပိူဝ်ႈပႃႇတီႇ၊ ၶိူဝ်းတႆးၼႆႉ ယွမ်းလႄႈပၢႆႈလႄႈ ၸုၼ်ႉလႄႈပႅတ်ႈလႄႈ ဢၼ်ဝႃႈၼႆႉ မၼ်းပဵၼ်ယွၼ်ႉပိူဝ်ႈသိုၵ်းတႆးႁဝ်းၶႃႈ ၼႃႇ။ ပိူဝ်ႈဝႃႈၼႆၼႆႉ သိုၵ်းတႆးႁဝ်းၽိတ်းၸႂ်ၶႃႈ။ ၸွင်ႇမၼ်းၸႂ်ႈလွင်ႈတႄႉၶႃႈၼႆႉ။ ၵဝ်ၵေႃႈဢမ်ႇၶႂ်ႈသိုၵ်း မႂ်းၵေႃႈဢမ်ႇၶႂ်ႈသိုၵ်း ပေႃးလုၵ်ႈဢမ်ႇၶႂ်ႈသိုၵ်း ဢဝ်မေးၵေႃႈဢမ်ႇၸၢင်ႈယူႇဢႃႈ ပေႃႈဢမ်ႇၸၢင်ႈယူႇဢႃႈ။ ဢဝ်ၼႃႈတူၵ်းၼႃႈႁိူၼ်းမႃး ပေႃးဢမ်ႇပၢႆႈၵေႃႈ ၺႃးၵိၼ်ဢႃႈ ၼႃႇ။ ပေႃးလုၵ်ႈပၢႆႈၵေႃႈ ပေႃႈမႄႈလႆႈပၢႆႈၸွမ်း၊ ပေႃးမႄႈဢမ်ႇပၢႆႈၵေႃႈ ပိူၼ်ႈတေဢဝ်မိူဝ်းပေႃႈမႄႈမၼ်းၼေႃႈ။ ႁဵတ်းသိုၵ်းၼႆႉ ႁဝ်းဢမ်ႇသၢၼ်ၶတ်းၼႃႇ၊ ႁဵတ်းသိုၵ်းၼႆႉ ပဵၼ်လွင်ႈတၢင်းတီႈလီ၊ ၵူၺ်းၵႃႈ လူဝ်ႇလႆႈ ဢမ်ႇၸႂ်ႈသိုၵ်းၵူၼ်းယွၼ်း။ လူဝ်ႇပဵၼ်သိုၵ်းၽွမ်ႉတႃႇတေထူဝ်းယၢင်းသိုၵ်း ၶဝ်ႈတိုၵ်း ၶဝ်ႈသိမ်း ၶဝ်ႈယိုတ်း ၶဝ်ႈမၢင် ၼႃႇ။ ဢမ်ႇၸႂ်ႈမီးၵွင်ႈဢႆႈ ပႂ်ႉၸဵတ်ႉဢူဝ်ႈ ၵူႈဝၼ်း ၵူႈဝၼ်း ဢမ်ႇလႆႈယိုဝ်းၽႂ်။ မၢင်ၵေႃႉၼႆႉ ႁဵတ်းသိုၵ်းပဵၼ် 4-5 ပီ မၢၵ်ႇၵွင်ႈ ပႆႇလႆႈယိုဝ်းပွၵ်ႈ။ ၸိူဝ်းၼႆႉၼႆႉ ပေႃးသူၸဝ်ႈႁၵ်ႉၸိူဝ်ႉၶိူဝ်းတႄႉတႄႉၼႆ ပွႆႇတူဝ်တႅၼ်းသူၸဝ်ႈ ၼႂ်းပႃႇတီႇမႂ်ႇသုင်ၸိုင်ႈတႆးႁေ သွင်သၢမ်ၵေႃႉ ၼႂ်းၶွင်ႇသီႇၶိုၼ်းၸိုင်ႈတႆး သွင်သၢမ်ၵေႃႉၼႃႇ။ ၵေႃႉၼိုင်ႈၼႆႉ ၵႂႃႇလဵပ်ႈႁဵၼ်းတူၺ်းၼႂ်းမိူင်းၶႄႇၼႃႇ၊ ထႅင်ႈၵေႃႉၼိုင်ႈၼႆႉ မႃးလႄႇလဵပ်ႈႁဵၼ်းတူၺ်းၼႂ်းမိူင်းထႆး၊ ထႅင်ႈၵေႃႉၼိုင်ႈၼႆႉ ယူႇၼႂ်းမိူင်းတႆး လႄႇလဵပ်ႈႁဵၼ်းတူၺ်း ဝၢၼ်ႈၼွၵ်ႈၼႃးပၢင်ႇ တေႃႇပေႃးထိုင်ၼႂ်းဝဵင်း ဢဝ်မႃးၼိုင်ႈၸုမ်းၼႆႉ သၢမ်ၵေႃႉၵူၺ်းၼႃႇ။ ပေႃးပဵၼ်ၼႂ်းမိူင်းထႆးၼႆႉ တေလႆႈမႃးတူၺ်းတီႈလႂ်လႃႇဝႃႈ တႆးႁဝ်းၼႆႉၼႃႇ ပေႃးၶၢဝ်းပွႆးၶၢဝ်းလၢမ်းၵေႃႈ ၵႂႃႇတူၺ်းၸွမ်းၵၢၼ်ၸွမ်းၵျွင်းၼႃႇ၊ ပေႃးၶၢဝ်းဢၼ်လဵၼ်ႈၼႆၵေႃႈ ၵႂႃႇတူၺ်းၸွမ်းၽင်ႁွင်ႈၽင်ၼမ်ႉ မိူၼ်ၸိူင်ႉလိူၼ်ႁႃႈၼႃႇ။ ပေႃးၵႂႃႇၼႂ်းဝႃႇမႃး လိူၼ်ၵိၼ်လိူၼ်လူႇမႃး တူၺ်းၵူႈဝတ်ႉ ၼႂ်းဝတ်ႉ ၼႂ်းၵၢၼ်ၼႂ်းၵျွင်း။ ပေႃးထိုင်ၶၢဝ်းႁဵတ်းၵၢၼ်ႁဵတ်းငၢၼ်းမႃး ၵႂႃႇတူၺ်းတီႈၸတ်းႁႃငၢၼ်းၵဵင်းမႂ်ႇ ၼၼ်ႉၵေႃႈ ၵႂႃႇတီႈၵုင်းထဵပ်ႈၵေႃႈလႆႈ တီႈလႂ်ၵေႃႈလႆႈ တဵမ်ၵူႈတီႈၼႃႇ တဵမ်ၵူႈတီႈ။ ယွၼ်ႉပိူဝ်ႈၸိူင်ႉၼၼ် ပေႃးသူမႃးႁၼ်ၸိူင်ႉၼႆယဝ်ႉၼႆၼႆႉ ႁႅင်းတႆးၼႆႉ မၼ်းၵႂႃႇတၢင်းလႂ် မၼ်းမႃးၵွင်တၢင်းၼႆႉဢႃႈ ၼႃႇ။ ပွႆႇတူဝ်တႅၼ်းသူၸဝ်ႈၶဝ်ႈမႃး ၼိုင်ႈၸုမ်းၼႆႉ သၢမ်ၵေႃႉၵူၺ်း၊ သၢမ်ၵေႃႉၼႆႉ ၵႂႃႇသၢမ်မိူင်းၼႃႇ။ မိူင်းထႆးမႃးပွႆႇမႃးၵေႃႉ တႃႇတေလဵပ်ႈႁဵၼ်းၼႆႉ ဢဝ်ၶၢဝ်းတၢင်းၼႆႉ 1 လိူၼ် ၵႂႃႇၵူႈတီႈ တီႈလႂ်မီးၶၢဝ်ႇတႆးႁဝ်းယူႇဝႆႉၼမ် ၵႂႃႇၵူႈတီႈ လဵပ်ႈႁဵၼ်းတူၺ်း လွၵ်းယူႇလၢႆးၵိၼ်ၶဝ်။ ဢၼ်ၼႆႉ သိုၵ်းတႆး ၸွင်ႇမီးဢွၵ်းဢေႃတွၼ်ႉဝူၼ်ႉသေပွၵ်ႈၸိူင်ႉၼႆ မီးၼႃႇ။ ၵူႈဝၼ်းၼႆႉ တႆးႁဝ်းယူႇၵိၼ်ၸိူင်ႉႁိုဝ် သိုၵ်းတႆးၵေႃႈဢမ်ႇႁူႉ။ ပေႃးႁဝ်းယူႇၼႂ်းမိူင်းႁဝ်းလႆႈ ငိုၼ်းပႆႇထိုင်ႁိူၼ်းႁဝ်း ၶဝ်ႈပႆႇထိုင်ယွင်ႁဝ်း ပေႃးလူဝ်ႇယွၼ်းၼေႃႈ။ ဢၼ်ၼႆႉ သိုၵ်းတႆးဢမ်ႇလႆႈႁဵတ်းၵၢၼ်မိူင်းတႄႉတႄႉၶႃႈ၊ ၸင်ႇဝႃႈႁဝ်းသုမ်းၶႃႈၼႃႇ။ သိုၵ်းတႆးၼႆႉ မၼ်းၵမ်ႈၼမ်ၼႆႉ ႁဵတ်းတႃႇၽူႈၼမ်းၵေႃႈ ၽူႈၼမ်းမႂ်း မၼ်းလႆႈႁဵတ်းတႃႇဝၢၼ်ႈမိူင်းႁဝ်းၶႃႈ။ ပေႃးဝႃႈၼႆ တႄႉၶဝ်တေၽိတ်းၸႂ်တႄႉတႄႉဢႃႈ၊ မၼ်းၵေႃႈလွင်ႈတႄႉ။ သူၸဝ်ႈၵႂႃႇတူၺ်းၶႃႈ တႆးႁဝ်းယူႇၼႂ်းမိူင်းၶႄႇ ပဵၼ်ၸိူင်ႉႁိုဝ်ၼႆ လႄႇလဵပ်ႈႁဵၼ်းတူၺ်းၶဝ်ၼႃႇ ဝႃႈၶဝ်ယူႇၵိၼ်ၸိူင်ႉႁိုဝ်ၼႃႇ။ ၶဝ်ပၢႆႈမႃးၼႆႉ ဢမ်ႇၸႂ်ႈဝႃႈ လႆႈလီလႆႈပဵၼ်ၵၼ်လူးၼႃႇ။ ၶဝ်ပၢႆႈမႃးၼႆႉ လႆႈႁဵတ်းၵၢၼ်ႁႂ်ႈတုၵ်ႉၶၶၢၼ်ၸႂ်ၵၼ်လူးၼႃႇ။ ၼင်ႇႁဝ်း ၼင်ႇႁိုဝ်ၶဝ်တေဢမ်ႇၶႂ်ႈပၢႆႈၼႆၼႃႇ ႁဝ်းလူဝ်ႇတမ်းဝၢင်း ပေႃႇလသီႇႁဝ်းလီလီ လၵ်းၼမ်းယိူင်းဢၢၼ်းႁဝ်းလီလီ။ ဝၢၼ်ႈၼႆႉၼႆႉ မိူဝ်ႈလဵဝ်ၼႆႉ မီး 10 ဝၢၼ်ႈ ပေႃးသူႁဵတ်းႁႂ်ႈမၼ်းလႆႈ 50 ဝၢၼ်ႈ ႁွင်ႉ 50 လင် ႁွင်ႉမႃး ပီႈသူၼွင်ႉသူ သၢင်ႈႁႂ်ႈႁိူၼ်း ၼမ်ႉသူဢမ်ႇမီး ႁဝ်းၶိူင်ႈပၼ်ၼမ်ႉ ပၼ်ၾႆးမႃးႁဵတ်းပၼ် ၼမ်ႉသူၼႃႇ ႁႂ်ႈမၼ်းၶိုၼ်ႈႁိူၼ်းသူၵူႈႁိူၼ်းၵေႃႈလႆႈ။ ပေႃးၶဝ်ႁဵတ်းၸိူင်ႉၼၼ်ပၼ်ၼႆ ၽႂ်မႃးပၢႆႈ ဢမ်ႇႁဵတ်းပၼ်ၵေႃႈ ဢမ်ႇပဵၼ်သင် ၸိူင်ႉၼၼ်တႄႉ ယႃႇပူၼ်ႉမႃး ယႃႇပေႁႂ်ႈၵူၼ်းႁဝ်းၼႆႉ လႆႈၵူဝ်ၼႃႇ။ ၽူႈလၵ်ႉၵူၼ်းၸူၼ် တင်ႈပၼ်လႄႈ ၼႂ်းဝၢၼ်ႈၼႆႉ ၼိုင်ႈဝၢၼ်ႈၼႆႉ ၵူၼ်းတႃႇတေၵုမ်းထိင်း ၽူႈလၵ်ႉၵူၼ်းၸူၼ် လူဝ်ႇမီးဢႃႈ။ ၵူၼ်းၼုမ်ႇႁဝ်း မီးတင်းၼမ် ပွႆႇသိုၵ်းၶဝ် လႆႈႁဵၼ်းၵၢၼ်သွၼ်ၵၢၼ်သိုၵ်းလီလီ ပွႆႇမႃးၼႃႇ။ ၶိင်းၵၢင်ႉၶိင်းၵေႇႁဝ်း ယႃႇပေတဵၵ်းဢဝ်ၵူၼ်းဝၢၼ်ႈၼႆႉ ႁဵတ်းလီလီၼႃႇ။ ပွႆႇသိုၵ်းၼၼ်ႉ မႃးယူႇၼႂ်းပိုၼ်ႉတီႈ သိုၵ်းဢၼ်ႁူႉၵၢၼ်မိူင်းၵၢၼ်သိုၵ်းလီလီၼၼ်ႉ မႃးယူႇၼႂ်းပိုၼ်ႉတီႈ ႁဵတ်းၶိင်းၵၢင်ႉၶိင်းၵေႇ ၵေႃႉလႂ်မၼ်းႁၢႆႉ ၵေႃႉလႂ်မၼ်းမိူၵ်ႈ ၵေႃႉလႂ်မၼ်းၵႃႉယႃႈၶၢႆၽိၼ်ႇ ၵေႃႉလႂ်မၼ်းၵိၼ်လဝ်ႈၵိၼ်ယႃႈ ဢဝ်မႃးပွႆႇဝႆႉ ဢဝ်သိုၵ်းၶဝ်မႃးပွႆႇဝႆႉ ယူႇၼႂ်းၼမ်ႉၵူၼ်းမိူင်း ႁဵတ်းဢႃႈ ၶိင်းၵၢင်ႉၶိင်းႁဵင်ႁဝ်းၼႆႉ။ ပေႃးႁဵတ်းၸိူင်ႉၼၼ်ၼႆ တပ်ႉသိုၵ်းဢမ်ႇၵႅၼ်ႇၶႅင် မၼ်းတေၵႂႃႇမိူဝ်ႈလႂ်ၶႃႈ။ ၵူၼ်းမိူင်းႁဵတ်းသင် ႁႂ်ႈၵူၼ်းသိုၵ်းႁူႉဢႃႈ၊ ၵူၼ်းသိုၵ်းႁဵတ်းသင်ၵေႃႈ ႁႂ်ႈၵူၼ်းမိူင်းႁူႉဢႃႈ ၼႃႇ။ ပေႃးႁဝ်းႁူႉၵၼ်ၸိူင်ႉၼႆၼႆ ႁႅင်းႁဝ်းၼႆႉ မၼ်းယႂ်ႇၵမ်းလဵဝ်။ ယႃႇႁႂ်ႈၶိူဝ်းႁဝ်းၼႆႉလႆႈပၢႆႈ။ ၵူႈဝၼ်းၼႆႉ ၶိူဝ်းႁဝ်းၼႆႉ ၽႂ်ဢမ်ႇႁူႉၽႂ်လူးၼႃႇ၊ မႆႈပိူၼ်ႈထိုင်ႁဝ်း မႆႈႁဝ်းဢမ်ႇထိုင်ပိူၼ်ႈၼေႃႈ။ ဢွၼ်ၵၼ်ပႃးၵၼ် တုၵ်ႉၶၶၢၼ်ၸႂ်ယူႇ ယၢပ်ႇၵိၼ်ယၢပ်ႇပၢႆႈ ပၢႆႈၵေႃႈပၢႆႈ မိူဝ်းပၢႆႈၼႃႇ။ တိုၵ်ႉႁႂ်ႈလွၵ်းၼႃး ပေႃးလႆႈပႅတ်ႈ ႁိူၼ်းယေး ပေႃးလႆႈၸုၼ်ႉ ဝူဝ်းၵႂၢႆး ၶၢႆပေႃးၶၢႆပေႉ ပဵၼ်ၽႂ်ႁဵတ်းပဵၼ်ဢႃႈၼႃႇ၊ မၢၼ်ႈႁဵတ်းပဵၼ်ၼႆႉ မႃးၸႂ်ႈဢဝ် မိူဝ်ႈလဵဝ်ၼႆႉၼႃႇ၊ ပဵၼ်တႆးႁဵတ်းပဵၼ်လူၼ်ႉလူၼ်ႉဢေႃႈၼႃႇ။ ဢၼ်ၸႂ်ႈတႆးၵေႃႈ ပိူၼ်ႈမႃးၶႆႈႁိမ်ဢဝ် တီႈယူႇတၼ်းသဝ်းၵေႃႈ ပိူၼ်ႈမီးၽွၵ်ႈၵူႈမဵဝ်း၊ သိုၵ်းတႆးယိပ်းၵွင်ႈဝႆႉ ၸႄႈၵိၼ်ၼမ်ၶႃႈၼႆ ဝၼ်းမိူဝ်ႈၼႆႉ။ ၵႅတ်ႇၶႄပၼ်လႆႈသေ ဢမ်ႇၵႃး ႁဝ်းၵၼ်ၶိုၼ်းတိုၵ်းၵၼ်ယူႇတိၵ်းတိၵ်းၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉ ဢွၼ်ၵၼ်ၸွႆႈၵၼ်ဝူၼ်ႉတူၺ်းၶႃႈ။ ၸိူဝ်းဝႃႈ ႁဝ်းၼႆႉ ႁဵတ်းသိုၵ်းၶွင်ၸုၼ်ႉၼေႃႈ၊ ဢမ်ႇၸႂ်ႈဝႃႈ သူတုၵ်ႉၶဢဝ်ၶႂ်ႈ ၵူၼ်းမိူင်းသိုပ်ႇတုၵ်ႉၶၸွမ်းသူထႅင်ႈ ဢမ်ႇၸႂ်ႈၼႃႇ။ ၵူၼ်းမိူင်းၼႃႇ မၼ်းတုၵ်ႉၶမွၵ်ႈၵႃႈၼႆႉ ဢၼ်သူၸဝ်ႈဢဝ်ၵႂႃႇၸႂ်ႉၵိၼ်ယူႇၵူႈၵေႃႉၵေႃႉ ၵႂႃႇႁူမ်ႇလူမ်ႈပၼ်သူယူႇၵူႈတပ်ႉတပ်ႉၼၼ်ႉ ၵူၼ်းမိူင်းၼႆႉ တီႈသုတ်းမၼ်းၼႆႉ ပေႃႈမႄႈ မႄႈၶဝ်ၼႆႉ ပႃးတွင်ႉမႃး 9 လိူၼ်ဢႃႈ၊ လဵင်ႉၶဝ်ႈလဵင်ႉၼမ်ႉ ၸၢႆႇငိုၼ်းၸၢႆႇတွင်းပၼ်မၼ်းၼႆႉ ႁႃၶဝ်ႈႁႃၽၵ်းလဵင်ႉမၼ်းၼႆႉ တေႃႇမၼ်းပေႃးဢႃႇယု 18 19 ဢႃႈ သူဢဝ်ၵႂႃႇၸႂ်ႉၼႆႉ သူတေဝႃႈ ၵူၼ်းမိူင်းဢမ်ႇၸွႆႈသင်သူ။ ပေႃးၵူၼ်းမိူင်းဢမ်ႇၸွႆႈၼႆ တွင်ႈတေမီးမႃးၼႆႉ ၵူၼ်းဢႃႇယု 17 18 ၵေႃႉ 17 18 ပီ ဢမ်ႇၸႂ်ႈၼႃႇ။ ယွၼ်ႉပိူဝ်ႈၵူၼ်းမိူင်းၼႆႉ ယဵၼ်ႇၵၼ်တေႃႇသူႈ ၶႂ်ႈမီးလုၵ်ႈမီးလၢၼ် သူၵႂႃႇၸႂ်ႉၵေႃႈ ယွမ်းပၼ်ဢႃႈ။ တႃႇဝၢၼ်ႈတႃႇမိူင်း တႃႇၸိူဝ်ႉတႃႇၶိူဝ်း ဝၼ်းမိူဝ်ႈၼႆႉၼႆႉ ဝႅၵ်ႇၶႃၸိူဝ်ႉၶိူဝ်း ႁႃၵိၼ်ႁင်းၽႂ်ႁင်းမၼ်းၵူၺ်း၊ ဝႅၵ်ႇၶႃဝၢၼ်ႈမိူင်း ႁႃၵိၼ်ႁင်းၽႂ်ႁင်းမၼ်းၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼၼ်ႉ ဢမ်ႇၸႂ်ႈသဵၼ်ႈတၢင်း တီႈတႆးတေဢွင်ႇပေႉၶႃႈၼႃႇ၊ ဢမ်ႇၸႂ်ႈသဵၼ်ႈတၢင်းလဵဝ်။ တပ်ႉသိုၵ်းတႆး ႁဵတ်းမႃး ၸဵမ်မိူဝ်ႈတၢင်ႇၸုမ်းပႆႇပေႃႇၼႃႇ၊ ၸဵမ်မိူဝ်ႈတၢင်ႇၸၢဝ်းၶိူဝ်းၶဝ် ပႆႇဝူၼ်ႉတႃႇတေယိပ်းၵွင်ႈဢႃႈ၊ တႆးႁဝ်းယိပ်းၵွင်ႈမႃး ဝၼ်းမိူဝ်ႈၼႆႉ ႁၢင်ႈႁႅၼ်းသိုၵ်းၵေႃႈ ပႂ်ႉႁပ်ႉမိုဝ်းဝၼ်းတၢင်းၼႃႈ။ ပေႃးမႃးတိုၵ်းၵေႃႈ ႁူႉဝႃႈမၼ်းတေဢမ်ႇပေႉပိူၼ်ႈ၊ ၵမ်းလိုၼ်းမႃး တေလႆႈဢုပ်ႇၶိုၼ်းၵူၺ်း။ တႃႇဝႃႈ လိုပ်ႈမၢၼ်ႈဢွၵ်ႇဝၢၼ်ႈဢွၵ်ႇဝဵင်း ၼႆ တေၵႂႃႇပႂ်ႉလိုပ်ႈမိူဝ်ႈလႂ်။ မိူဝ်ႈလဵဝ်ၼႆႉ မိူင်းတႆးပွတ်းႁွင်ႇ ပိူၼ်ႈပေႃးလိုပ်ႈပႅတ်ႈမၢၼ်ႈသေ မၢၼ်ႈပေႃးၶိုၼ်းမႃးယူႇၶိုၼ်းဝဵင်းလႃႈသဵဝ်ႈ ပေႃးလႆႈဢႃႈ။ တႆးႁဝ်းသမ်ႉတိုၵ်ႉဝႃႈ ငဝ်းလၢႆးမၼ်းပႆႇပၼ် ငဝ်းလၢႆးမၼ်းပႆႇပၼ်။ ထႅင်ႈဢိတ်းၵေႃႈ မိူင်းတႆးပွတ်းၸၢၼ်းၵေႃႈ တေပဵၼ်လုၵ်ႈပဵၼ်ၽႆးထႅင်ႈၵမ်း၊ ၵမ်းလိုၼ်းမႃး မၢၼ်ႈတေၶိုၼ်းမႃးယူႇၶိုၼ်းၼႆ။ ဢၼ်ၼႆႉ ယွၼ်ႉပိူဝ်ႈသင်ၶႃႈၼႆ မၼ်းပဵၼ်ယွၼ်ႉပိူဝ်ႈသိုၵ်းတႆးႁဝ်းၶႃႈ။ ဢၼ်ဝႃႈသိုၵ်းတႆးၼႆႉ ၶႃႈဢမ်ႇလႆႈမၢႆထိုင်သိုၵ်းဢွၼ်ႇ သိုၵ်းႁၢၼ် ၶႃႈဢမ်ႇလႆႈမၢႆထိုင်သေၵေႃႉၶႃႈၼႃႇ၊ ၵမ်းသိုၵ်းၶဝ်တေၽိတ်းၸႂ်။ ဢၼ်ၶႃႈဝႃႈသိုၵ်းတႆး သိုၵ်းတႆးၼႆႉ ၶႃႈမၢႆထိုင်ၵူၼ်းလူင်သိုၵ်းတႆးႁဝ်းၶႃႈ။ ၶႃႈဢမ်ႇလၢတ်ႈသဵင်ႈၼေႃႈ ႁဝ်းဝႃႈၼေႃႈ။ ဢၼ်ၼႆႉၶႃႈ ႁဝ်းသုမ်းၶႃႈ။ ပေႃးသူၸဝ်ႈသႂ်ႇၸႂ်ပၼ်ၸိူဝ်ႉၶိူဝ်းဝၢၼ်ႈမိူင်းႁဝ်းတႄႉတႄႉၼႆ သူၸဝ်ႈမႃးထၢမ်လႆႈလႄႈ ၵူၼ်းထဝ်ႈမႃးယူႇၸွမ်းႁူၺ်ႈၸွမ်း ဢၼ်မႃးယူႇၸွမ်းႁႆႈၸွမ်းသူၼ်ၼႆႉ ဢၼ်မႃးယူႇၸွမ်း ႁိူၼ်းၶၢတ်ႇႁိူၼ်းႁွင်ႈ ၶၢတ်ႇႁွင်ႈထႅဝ်ၼႆႉ ဢၼ်ၶဝ်မႃးမီးႁိူၼ်းဝႆႉၵေႃႈယဝ်ႉဝႃႈ မၢင်ၵေႃႉၼႆႉ မႃးပေႃႈမႄႈ လုၵ်ႈလၢၼ်ၶဝ်မႃးမီးႁိူၼ်းမီးယေးဝႃႈ ၵူၼ်းၵိုတ်းၵူၼ်းထဝ်ႈ ပႂ်ႉႁိူၼ်းပႂ်ႉလုၵ်ႈဢွၼ်ႇၼႃႇ လုၵ်ႈဢွၼ်ႇၶဝ်ၵႂႃႇႁူင်းႁဵၼ်းဢဝ် ငဝ်ၸူပ်းၸူပ်းၼႂ်းႁိူၼ်းၶဝ်ၵေႃႈဝႃႈ မီးသင်ၼႃႇ ဢွၵ်ႇမႃး ဢွၵ်ႇၼွၵ်ႈႁိူၼ်းမႃး ၵူၼ်းမႃးလၢတ်ႈတေႃႇ မူၵ်းႁူဝ်ယူႇၼႂ်းႁိူၼ်းၼႆႉလႄႈ ၼႃႇ မၼ်းၶႂ်ႈမိူဝ်းၼႃႇယဝ်ႉ ၼႃႇ ၶႂ်ႈမိူဝ်းၶိုၼ်းမိူဝ်းမိူင်းႁဝ်းၼႃႇယဝ်ႉ။ ၵူၺ်းၵႃႈ သိုၵ်းတႆးႁဝ်း ပႆႇမႃးႁူႉႁၼ်လွင်ႈပိူင်ပဵၼ်ယူႇတႆး ၵေႃႈထၢင်ႇဝႃႈ တႆးႁဝ်းၼႆႉ ႁၵ်ႉတူဝ်ၵူဝ်တၢႆ ပၢႆႈပႅတ်ႈပိူၼ်ႈ ပႅတ်ႈမိူင်းႁဝ်းတီႈတီႈၼႆႉ ႁဝ်းလူဝ်ႇတူၺ်းပၼ်ႁႃတီႈပဵၼ်မႃးၼၼ်ႉ ယွၼ်ႉပိူဝ်ႈသင်လႄႈ ၶဝ်ပၢႆႈ လူဝ်ႇမိူဝ်းတူၺ်း လူဝ်ႇမိူဝ်းလဵပ်ႈႁဵတ်းတီႈၼၼ်ႈ။ ၶႃႈထိုင်လၢတ်ႈဝႃႈ တပ်ႉသိုၵ်းတႆးသွင်ၸုမ်းၼႆႉ ၼိုင်ႈၸုမ်းၼႆႉ ပွႆႇၵႂႃႇသၢမ်ၵေႃႉ၊ သၢမ်ၵေႃႉၼႆႉ တေလႆႈၵူၼ်းမီးပိင်ႇၺႃႇ၊ တေလႆႈပဵၼ်ၵူၼ်းမီးႁူႉၵၢၼ်မိူင်း၊ တေလႆႈပဵၼ်ၵူၼ်းႁူႉၵၢၼ်သိုၵ်း။ ၵူၼ်းသၢမ်ၵေႃႉၼႆႉ ၼႂ်းၸုမ်းသူၸဝ်ႈၼႆႉ ၵူၼ်းႁူဝ်ပၢၵ်ႇႁူဝ်ႁဵင်ႁူဝ်မိုၼ်ႇမၼ်းၼႆႉ မီးၵူၼ်းသၢမ်ၵေႃႉ ႁူႉၵၢၼ်မိူင်းၵၢၼ်သိုၵ်း ဢမ်ႇပဵၼ်လႆႈၶႃႈလူး ၼႃႇ။ ပေႃးဝႃႈႁူႉၵၢၼ်မိူင်း ႁူႉၵၢၼ်သိုၵ်းယဝ်ႉၼႆ ႁူႉၵၢၼ်ဢုပ်ႉပိူင်ႇၽွင်းငမ်းယဝ်ႉၼႆ ပွႆႇမႃးလဵပ်ႈႁဵၼ်းတူၺ်းၼႃႇ။ ၼႂ်းမိူင်းတႆးပဵၼ်ၸိူင်ႉႁိုဝ် ပွႆႇၵေႃႉႁႂ်ႈမၼ်းလႄႇ မိူၼ်ၸိူင်ႉ SSPP ၼႆႉၵေႃႈ တင်းႁွင်ႇၼႆႉ လႄႇတူၺ်းၵူႈဝၢၼ်ႈ။ ထၢမ်တူၺ်း သဵင်ၵၢင်ၸႂ်ၵူၼ်းမိူင်းပဵၼ်ၸိူင်ႉႁိုဝ် ၼႃႇ။ တင်းၸၢၼ်းၼႆႉၵေႃႈ လႄႇတူၺ်းၵူႈဝၢၼ်ႈ ၶိုၼ်ႈတူၺ်းၵူႈႁိူၼ်း ဝႃႈၵၢင်ၸႂ်ၵူၼ်းတႆးၶိူဝ်းတႆးပဵၼ်ၸိူင်ႉႁိုဝ်။ ပေႃးႁဵတ်းၸိူင်ႉၼၼ်တႄႉ တေႁူႉၵမ်းလဵဝ်ယဝ်ႉၵေႃႈ တေၵႄႈၶႆပၼ်ႁႃတီႈမၼ်းမၢၼ်ႇမႅၼ်ႈၶႃႈ။ ၵူႈဝၼ်းၼႆႉ သူၸဝ်ႈယူႇၼွၵ်ႈဝၢၼ်ႈၼႆႉ ၶႂ်ႈၵိၼ်ၶဝ်ႈယူႇၼွၵ်ႈဝၢၼ်ႈၼႆႉ သူင်ႇလိၵ်ႈၶွင်ၶဝ်မႃးၼၼ်ႉၵေႃႈ မိူဝ်ႈလဵဝ်ၼႆႉ မၼ်းငၢႆႈၼႃႇ။ ထူဝ်းမိုဝ်းထိုဝ်မႃး ႁွင်ႉၶိင်းၵၢင်ႉၶိင်းၵဵင်ၵႂႃႇ လၢႆးႁႃၵိၼ်သူၸဝ်ႈ မၼ်းမွၵ်ႈၵႃႈၼႆႉၵေႃႈလႆႈ တေႁႂ်ႈၵႅတ်ႇၶႄပၼ်ၸိူဝ်ႉၶိူဝ်းၶႃႈ။ မၢၼ်ႈမႃးဝၢၼ်ႈၼႆႉ ၼႆ ၵူၼ်းဝၢၼ်ႈပႆႇလႆႈ ပွင်ႇၶၢဝ်ႇပၼ်ထႅင်ႈႁိုဝ်။ သိုၵ်းသူမီးႁူဝ်ႁဵင်ႁူဝ်မိုၼ်ႇၼႆႉ သၢႆၶၢဝ်ႇဝႆႉ သူဢမ်ႇၸွတ်ႇသဵင်ႈလႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ သိုၵ်းတႆးၼႆႉ မၼ်းမီးပုၼ်ႈၽွၼ်း တႃႇတေႁူမ်ႇလူမ်ႈ ၵႅတ်ႇၶႄၽႅၼ်ႇလိၼ်ဝၢၼ်ႈမိူင်း ၼႂ်းၸိူဝ်ႉၶိူဝ်းႁဝ်းၶႃႈ။ ဢၼ်ႁဝ်းသေလႃႇၼႃႇ ၼႂ်းၵူၼ်းႁဝ်းၶႃႈ ၵႂႃႇယူႇမိူင်းပိူၼ်ႈၼႆႉ တၢႆဢဝ်တၢပ်ႇၼႃႈတင်း ဢဝ်တၢင်းၼႃႈပေႃးပဵၼ်မႃးဝႃႈ ၸုၼ်ႉယူႇၵႂႃႇ ယဵၼ်ႇယူႇၵႂႃႇ ၼႃႇ။ မၢင်ၵေႃႉၵေႃႈ လႆႈလီလႆႈပဵၼ်တဵင်ႈၵေႃႈ မၢင်ၵေႃႉၵေႃႈ ႁဵတ်းၵႂႃႇပီလႂ်ဝၼ်းၼၼ်ႉ ပေႃးတွၵ်ႇတွင်ႉတွၵ်ႇသႆႈၵႂႃႇ ဝၢင်းၽႂ်ဝၢင်းမၼ်းၵူၺ်း။ ဝႃႈၸိူင်ႉၼၼ်ၼႆ ပိူၼ်ႈမႃးႁႆႈပၼ်ၵူၼ်းႁဝ်း ၸိူဝ်းဢၼ်ပိူၼ်ႈပႆႇမႃးထိုင်ၸိူင်ႉၼၼ်ၼႆ ႁဝ်းလူဝ်ႇပူၵ်းပွင် ႁႂ်ႈမၼ်းမီးၼႃႈၵၢၼ် ႁႂ်ႈႁတ်းယူႇႁတ်းၵိၼ်ၼႃႇ။ မၼ်းၸိူင်ႉဢၼ်ပိူၼ်ႈတၢင်ႇၶိူဝ်းပႆႇမႃးထိုင်ၸိူင်ႉၼၼ် မၼ်းၸိူင်ႉလၢႆးၶႃႈၵေႃႈလီ မိူင်းၵိုင်ၵေႃႈလီ ၼႃႇ မၼ်းၸိူင်ႉပွတ်းႁွင်ႇၵေႃႈလီ။ ၵမ်းၼႆႉ ပိူၼ်ႈမႃးထိုင် သိုၵ်းပိူၼ်ႈမႃးထိုင်လႄႈၵေႃႈ ပိူၼ်ႈၵေႃႈမႃးမၢင်ႇလႄႈၵေႃႈ မႃးၵူၼ်းႁဝ်း ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ႁဝ်းၶႃႈၶႂ်ႈႁၼ်တပ်ႉသိုၵ်းတႆးၼၼ်ႉ ဢမ်ႇၽွမ်ႉၵၼ်လႆႈ ဢမ်ႇၼုင်ႈၶူဝ်းသီလဵဝ်ၵၼ်လႆႈ ၵေႃႈဢမ်ႇပဵၼ်သင်။ ၵူၺ်းၵႃႈ ၵၢၼ်ႁဵတ်းၼၼ်ႉ လူဝ်ႇၵွင်ႉသၢၼ်ၸုင်မိုဝ်းၵၼ်တိၵ်းတိၵ်း၊ မႅင်ႇၵၼ်ႁဵတ်း လူင်ႉလႅင်းၵၼ်ႁဵတ်းတိၵ်းတိၵ်းၼႆ ၽႂ်တေမႃးပိၵ်ႉပႂ်ႉဢွၵ်းဢေႃသူၸဝ်ႈလႆႈ၊ ၽႂ်တေမႃးပိၵ်ႉတႃသူၸဝ်ႈလႆႈ ၼႃႇ၊ ၽႂ်တေမႃးပိၵ်ႉဢူတ်းႁူႁူသူၸဝ်ႈလႆႈၶႃႈ။ ဢၼ်ၵူၼ်းမိူင်းပွင်ႉၶၢင်ႉ ၵူၼ်းမိူင်းလႃႇဝႃႈ ၵူႈဝၼ်းၼၼ်ႉ ဢမ်ႇၸႂ်ႈဝႃႈႁဝ်းၵႆႉၼႃႇ လႆႈလၢမ်းၸႂ်ၵဝ် ၼႃႇ။ ပီႈၼွင်ႉၶဝ်ဝႃႈ ဢမ်ႇၸႂ်ႈဝႃႈ ၶႂ်ႈမႃးလႄႇမိူင်းထႆးၼႆႉ သင်သိုၵ်းၶဝ် ၼင်ႇၵၼ် ဢမ်ႇတိုၵ်းၵၼ် ဢၼ်ၼၼ်ႉတႄႉ ပဵၼ်ပၼ်ႁႃယႂ်ႇယဝ်ႉၶႃႈ ၼႃႇ။ ဝႃႈၵူၼ်းဢၼ်မႃးမိူင်းထႆးၼႆႉ မိူၼ်ၸိူင်ႉၶႃႈၶဝ်ၼႆႉ မႃးယူႇမိူင်းထႆးၼႆႉ မၼ်းမီးၼႃႈၵၢၼ်တၢင်းငၢၼ်းၼႆႉ ပေႃးယူႇပေႃးၵိၼ်ၵႂႃႇၼႆၼႆႉ ထၢမ်ဝႃႈႁဝ်းပေႃးၸႂ်ၵႃႈၼႆႁႃႉၼႆ ႁဝ်းဢမ်ႇပေႃးၸႂ်။ ပဝ်ႉမၢႆၼႆႉ သင်ဝႃႈႁဝ်းႁဵတ်းႁိူၼ်းၼႆ ႁဝ်းၶႂ်ႈႁဵတ်းႁိူၼ်း ဢဝ်တၢင်ႇတုၵ်းသုၵ်းၼႂ်းမိူင်းႁဝ်းဢႃႈ။ သင်ဝႃႈမီးငိုၼ်းမႃးပဵၼ်ႁိူၼ်းတႃႇသွင်ၸၼ်ႉၼႆၵေႃႈ ပႃးႁဝ်းၵေႃႈႁဵတ်းႁႂ်ႈဝၢၼ်ႈႁဝ်းၶိုၼ်ႈယႂ်ႇ ၼႃႇ။ ပေႃးဝႃႈၼႂ်းဝၢၼ်ႈၼႆႉ မိူဝ်ႈလဵဝ်ၼႆႉ ပေႃးဝႃႈဝၢၼ်ႈၼွၵ်ႈဢႃႈၼႆႉ မၼ်းမီးႁိူၼ်းတႅၵ်ႇဢုတ်ႇတႅၵ်ႇဝႃး 20-30 လင်ၼႆ မၼ်းပဵၼ်ဝၢၼ်ႈမိူင်းၶိုၼ်ႈယႂ်ႇၶဝ်လႃႈ ၼႃႇ။ မိူၼ်ၸိူင်ႉဝႃႈ ဝၢၼ်ႈၼွၵ်ႈၼႃးပၢင်ႇၼႆႉ မၼ်းပဵၼ်သုမ်ႉတွပ်ႇသုမ်ႉတႅမ်ႉ မိူဝ်ႈၵူႈပွၵ်ႈ ဝၢႆးလင်မႃးပဵၼ်ႁိူၼ်းမုင်းလဵၵ်းမႃးၼႆၵေႃႈ ဢမ်ႇႁၼ်ၶိုၼ်ႈယႂ်ႇၶဝ်လႃႈ။ မိူဝ်ႈလဵဝ်ၼႆႉ သင်ဝႃႈ ၸိူဝ်းဝႃႈႁဝ်း ၸိူဝ်းၼႆႉ မိူဝ်းယူႇသူၸဝ်ႈၶဝ်လႄႈ ၸိူဝ်းဢၼ်လႆႈပၢႆႈဝၢၼ်ႈမိူင်း ၸိူဝ်းၼႆႉ မိူဝ်းယူႇၼႆ မိူဝ်းမုင်းသိၵ်ႉၽႅၵ်ႇ မိူဝ်းမုင်းလွၼ်း ၸိူင်ႉပိူၼ်ႈ မၼ်းၶိုၼ်ႈယႂ်ႇၶဝ်လႃႈ။ ၸင်ႇဝႃႈ ႁဝ်းႁဵတ်းလင် ၸိူင်ႉႁဝ်းၶႃႈ ၵူၼ်းၼႂ်းႁိူၼ်းၼႆႉ ႁဝ်းၵေႃႈမီးမေး ႁဝ်းၵေႃႈမီးလုၵ်ႈ ႁဝ်းၵေႃႈမီးလၢၼ် ႁဝ်းမီးပီႈမီးၼွင်ႉ ပေႃးမႃးၺႃးၵၼ်ၼႆ ၼိုင်ႈၵေႃႉၼႆ ၼိုင်ႈႁိူၼ်းၼိုင်ႈလင်ၼႆ မၼ်းႁဵတ်းႁႂ်ႈဝၢၼ်ႈႁဝ်းၼႆႉ ၵိုတ်းဢွၵ်ႇမႃးၶႃႈလႃႇ။ တႄႇဝႃႈ ဢၼ်ႁဝ်းလူဝ်ႇၼႆႉ လူဝ်ႇႁဵတ်းႁူဝ်ႉပၼ်ၸိူဝ်ႉၸၢတ်ႈႁဝ်းလႄႈ ယႃႇႁႂ်ႈတၢင်ႇၶိူဝ်းမႃးပေႉၵိၼ် ယႃႇႁႂ်ႈၶိူဝ်းႁဝ်းၼင်ႇၵၼ်ၶိုၼ်းပေႉၵိၼ်ၵၼ်။ ဢၼ်ၼႆႉၵေႃႈ သိုၵ်းတႆးႁဝ်း ဢမ်ႇပႆႇႁဵတ်းလႆႈ ယႃႇဝႃႈတႄႇတိုၵ်းလိုပ်ႈမၢၼ်ႈ ဢွၵ်ႇဝၢၼ်ႈဢွၵ်ႇမိူင်းလႃႈ။ ဢၼ်ၼႆႉ ပေႃးဝႃႈၸိူင်ႉၼႆၼႆ သိုၵ်းႁဝ်းၶဝ်ၽိတ်းၸႂ်ဢႃႈ ၼႃႈ။ ၶႃႈႁဝ်းတိုၼ်းလၢတ်ႈဝႃႈ ဢၼ်ၶဝ်ဝႃႈသိုၵ်းၼႆႉ ၶႃႈဢမ်ႇလၢတ်ႈဝႃႈ သိုၵ်းႁၢၼ်သေၵေႃႉ။ သိုၵ်းႁၢၼ်ႁဝ်းၶဝ် ဢၼ်ယူႇၼႂ်းထိူၼ်ႇၼႂ်းပႃႇၸိူဝ်းၼၼ်ႉၼႃႈ တေႃႇႁႂ်ႈပဵၼ်ၸၼ်ႉၶုၼ်သိုၵ်း ၶုၼ်ႁၢၼ် ၵႅမ်သိုၵ်း ၵႅမ်ႁၢၼ် ၼၼ်ႉၵေႃႈယဝ်ႉ ၼႃႈ မၼ်းသုမ်းသုၼ်ႇလႆႈသုၼ်ႇပဵၼ်မၼ်းၼႆ ၵႂႃႇႁင်းၽႂ်ႁင်းမၼ်းဢေႃႈ။ ၽဝၶဝ်ၼၼ်ႉ မၼ်းၼႃလိူဝ်ႁဝ်းၵႂႃႇၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႃႇႁဝ်းတေၵႂႃႇဝႃႈတင်းၶဝ်ၼႆႉ ဢမ်ႇမီး ၼႃႈ။ ၶဝ်ၸိူဝ်းၼႆႉ ၶဝ်ၸုၼ်ႉၵူႈမဵဝ်း ဝႆႉပေႃႈဝႆႉမႄႈ ဝႆႉပီႈဝႆႉၼွင်ႉ မၢင်ၵေႃႉ ပေႃႈမႄႈတၢႆ ဢမ်ႇလႆႈမိူဝ်းႁၼ်ၵွၼ်ႇၼႃႈ ၼႃႈ။ ၼွင်ႉမၼ်းဢွၵ်ႇဝၢၼ်ႈဢွၵ်ႇမိူင်းၵေႃႈ ဢမ်ႇႁၼ်ၼႃႈၵေႃႈ မီးၼမ်ဢႃႈ။ ၸိူဝ်းၼႆႉ ႁဝ်းဢမ်ႇဝႃႈသင်တင်းၶဝ် ၼႃႈ။ ၶဝ်ၸိူဝ်းၼႆႉ ၶဝ်ပဵၼ်ၵူၼ်းၵေႃႉသုမ်းသုၼ်ႇတူဝ် ႁဵတ်းတႃႇသုၼ်ႇႁူမ်ႈတႄႉတႄႉ။ ၵူၺ်းၵႃႈဝႃႈ ဢၼ်ထဝ်ႈမူထဝ်ႈမႃ ထဝ်ႈၵၢင်လၢႆ ၸိူဝ်းၼႆႉ မၼ်းၼမ်ၼႃႇ။ တႄႇဝႃႈ မၼ်းလႅၵ်ႈလၢႆႈ လၢႆးႁဵတ်းသၢင်ႈ လၢႆးဢုပ်ႉပိူင်ႇ လၢႆးပူၵ်းပွင်ႁဝ်းၼႆႉ မၼ်းၶိုပ်ႈၼႃႈမႃးသေမဵဝ်းလႄႈ ၸင်ႇဝႃႈ ၶိူဝ်းတႆးၼႆႉ ဢိမ်ႇမိူဝ်ႇၸၢၼ်ႈၸၢင် လၢႆးႁဵတ်းသၢင်ႈ ၸင်ႇလႆႈဝႃႈ ဢဝ်လုၵ်ႈယိင်းလုၵ်ႈၸၢႆးၸဝ်ႈၵဝ်ႇပၢႆႈသေဢမ်ႇၵႃး ၵမ်းလိုၼ်းမႃး ဢဝ်ပေႃႈမႄႈၸဝ်ႈၵဝ်ႇပၢႆႈၵႂႃႇ ၸိူဝ်းၼႆႉ မၼ်းၼမ်မႃးတိၵ်းတိၵ်းလႄႈ ဢၼ်ၼႆႉ ၶႂ်ႈတိုၵ်းသူၼ်းပၢႆးဝူၼ်ႉ လၢႆးႁဵတ်းသၢင်ႈၶွင်တပ်ႉသိုၵ်းတႆးႁဝ်းၶႃႈ။ မိူဝ်ႈလဵဝ်ၼႆႉ ဢၼ်ဝၢၼ်ႈမိူင်းႁဝ်းႁၢမ်း ဢၼ်ၶိူဝ်းတႆးႁဝ်းလႆႈၸုၼ်ႉလႆႈပွႆႇလႆႈၽႃႈလႆႈပႅတ်ႈၼႆႉ ဢမ်ႇၸႂ်ႈၵူၼ်းၶိူဝ်းပိူၼ်ႈႁဵတ်းပဵၼ်၊ မၼ်းပဵၼ်ၵူၼ်းၶိူဝ်းတႆးလႄႈ ၽူႈၼမ်းသိုၵ်းတႆးႁဝ်းၶႃႈ ႁဵတ်းပဵၼ်ၵူၺ်း။ ယႃႇပေၵႂႃႇၼႄဝႃႈ ပဵၼ်ယွၼ်ႉပိူဝ်ႈဝႃႉ ပဵၼ်ယွၼ်ႉပိူဝ်ႈမၢၼ်ႈ ပဵၼ်ယွၼ်ႉပိူဝ်ႈပလွင် ဢမ်ႇၸႂ်ႈၼႃႇ။ ယွၼ်ႉပိူဝ်ႈသိုၵ်းတႆး ၵူၼ်းဢွၼ်ႁူဝ်တႆးႁဝ်းၶႃႈ ဢမ်ႇလူင်ႉလႅင်းၵၼ်တၢင်းၵၢၼ်မိူင်း ဢမ်ႇလူင်ႉလႅင်းၵၼ်တၢင်းၵၢၼ်သိုၵ်း ဢမ်ႇႁူမ်ႈႁွမ်းၵၼ်သေလႄႈ ၵႅတ်ႇၶႄလႄႈ မၼ်းပဵၼ်မႃး မၼ်းဢမ်ႇၸႂ်ႈတၢင်းၽိတ်းပိူၼ်ႈ မၼ်းပဵၼ်တၢင်းၽိတ်းၽူႈၼမ်းသိုၵ်းတႆးႁဝ်းၶႃႈယဝ်ႉ။ ယွၼ်ႉပိူဝ်ႈၸိူင်ႉၼၼ် ၶမ်ႈၶိုၼ်းၼႆႉၵေႃႈ လၢတ်ႈၵႂႃႇၵေႃႈယၢဝ်း ၶၢဝ်းၵေႃႈႁိုင် ပီႈၼွင်ႉၶဝ် လၢႆလၢႆၵေႃႉၵေႃႈ တေၽိတ်းၸႂ်တႅၼ်းတၢင်ၶဝ်ၸဝ်ႈ ၸိူဝ်းၼႆႉၵေႃႈ ပဵၼ်လႆႈယူႇ။ ၶႃႈႁဝ်းၵေႃႉၼိုင်ႈၵေႃႈ ၽိတ်းၸႂ်မိူၼ်ၵၼ်ၼႃႇ။ ပေႃးပိူၼ်ႈလႃႇတပ်ႉသိုၵ်းတႆးၼႆ ၶႃႈၵေႃႈ ၽိတ်းၸႂ်ၵေႃႈ ဢၼ်ၸႂ်ႈလႆႈၼႃႇ။ ၵူၺ်းၵႃႈ ႁဝ်းဢမ်ႇလႆႈလႃႇတပ်ႉသိုၵ်းတႆး ဢမ်ႇလႆႈသႄႉၼႄးသင်တပ်ႉသိုၵ်းတႆး။ ဢၼ်ၶႃႈလၢတ်ႈဝႃႈ တပ်ႉသိုၵ်းၼႆႉ မၼ်းၶႃႈမၢႆထိုင် ၵူၼ်းလူင်တႆးႁဝ်းၶႃႈ၊ ၶႃႈမၢႆထိုင်တီႈၼႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁႂ်ႈပီႈၼွင်ႉၶဝ် ပွင်ႇၸႂ်ပၼ်။ ၵၢၼ်ၸွႆႈၸိူဝ်ႉၶိူဝ်း ၵၢၼ်ၸွႆႈဝၢၼ်ႈမိူင်းၼၼ်ႉ ဢမ်ႇၸႂ်ႈဝႃႈ တေလႆႈၵႂႃႇၶုတ်းႁဵတ်းၸိူင်ႉၼင်ႇၼူၼင်ႇတွၼ်ႇၼႆ ယူႇၼႂ်းထိူၼ်ႇၼႂ်းပႃႇ ၵိၼ်ႁူဝ်မႆႉႁူဝ်တွၵ်ႇၵႂႃႇသေလႄႈ ၶၢမ်ႇတုၵ်ႉၶၸွမ်းၵၼ်ၵူၺ်းႁႃႉ ၵၢၼ်မိူင်းၼႆႉ ဢမ်ႇၸႂ်ႈ။ ဢၼ်ႁဝ်းၶႃႈၵႂႃႇႁၼ်ဝၢၼ်ႈပိူၼ်ႈၶိုၼ်ႈယႂ်ႇ မိူင်းပိူၼ်ႈၶိုၼ်ႈယႂ်ႇ ၵႂႃႇယူႇတီႈလႅင်းဢဝ်ၼႆ ႁဝ်းဢမ်ႇလိုမ်းၶိုၼ်းဝၢၼ်ႈႁဝ်းမိူင်းႁဝ်းၶႃႈ တိုၵ်ႉလပ်းသိင်ႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ယုမ်ႇယမ်ဝႃႈ ၶႃႈၵေႃႉၼိုင်ႈၵေႃႈ ပဵၼ်ၶိူဝ်းတႆး ပဵၼ်ၵူၼ်းမိူင်းတႆးၵေႃႉၼိုင်ႈၼႆႉ မီးသုၼ်ႇလၢတ်ႈ မီးသုၼ်ႇဝူၼ်ႉ မီးသုၼ်ႇထတ်းသၢင် ယဝ်ႉၵေႃႈ မီးသုၼ်ႇၸွႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ယုမ်ႇယမ်ဝႃႈ လၢႆလၢႆၵေႃႉ တေပွင်ႇၸႂ် တေၶဝ်ႈၸႂ်ပၼ် ၼႂ်းပဝ်ႉမၢႆယိူင်းဢၢၼ်း ဢၼ်ၶႃႈၶႂ်ႈလၢတ်ႈၶႂ်ႈပဵၼ် ဢမ်ႇၸႂ်ႈယိူင်းဢၢၼ်း တႃႇႁဵတ်းႁႂ်ႈၶိူဝ်းတႆးႁဝ်းၶႃႈ တူၵ်းယေႃႈတူၵ်းတႅမ်ႇ။ မီးယိူင်းဢၢၼ်း ၶႂ်ႈပၼ်ဢၵျၢပ်ႈဢၺၢၼ်ႇ သိုၵ်းတႆးႁဝ်းၶႃႈ ႁႂ်ႈႁူႉႁၼ်ဝႃႈ ၵၢင်ၸႂ်ၵူၼ်းမိူင်းႁဝ်းၶႃႈ မီးၸိူင်ႉၼႆဢေႃႈၼႆ ယွၼ်းလႆႈပဵၼ်တူဝ်တႅၼ်းၸိူဝ်ႉၶိူဝ်းႁဝ်းၶႃႈ သုၼ်ႇၼိုင်ႈသေလႄႈ ႁႂ်ႈလႆႈယွၼ်းလဵပ်ႈႁဵၼ်းထတ်းသၢင် တပ်ႉသိုၵ်းတႆးႁဝ်းၶႃႈ ဢိတ်းၼိုင်ႈ။ မႂ်ႇသုင်ၵၼ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းၶမ်ႈၶိုၼ်းၼႆႉ မႂ်ႇသုင်ၶႃႈ။ ပၼ်ႁႅင်းယူႇတႃႇသေႇၶႃႈ ႁႂ်ႈလၢတ်ႈၼမ်ၼမ်ၶႃႈ ၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ သူႈသူႈၶႃႈ ပီႈၸွမ် ၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းမိူၼ်ၵၼ်ၶႃႈၼႃႈ။ ယိၼ်းၸူမ်းၵူႈၵေႃႉ တီႈဢၼ်တႅမ်ႈတၢင်ႇၶဝ်ႈမႃးၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ လၢတ်ႈၵႂႃႇၵေႃႈယၢဝ်း ၶၢဝ်းၵေႃႈႁိုင် လိုၵ်ႉၵေႃႈလိုၵ်ႉမႃးၼႆႉ တေယွၼ်းလႆႈလိုဝ်ႈတီႈၼႆႈသေ ၸင်ႇၵွႆႈၶိုၼ်းႁူပ်ႉထူပ်းၺႃးၵၼ်မႂ်ႇ ၼႆၶႃႈၼေႃႈ။ ဢၼ်ႁၼ်လီၼိူဝ်ၶႃႈၵေႃႈ ပၼ်ၶွင်တွၼ်ႈၶွင်ၽၢၵ်ႇ ပၼ်မၢၵ်ႇႁူဝ်ၸႂ်ၵေႃႈ ပဵၼ်ဢၼ်ယိၼ်းၸူမ်း။ ဢၼ်ပႆႇႁၼ်လီ တေတႅမ်ႈသႄႉတႅမ်ႈၼႄး တႅမ်ႈပွင်ႉတႅမ်ႈလႃႇၵေႃႈ ယုမ်ႇယမ်ဝႃႈ ဝႃႇသၼႃႇၶဝ်ၸဝ်ႈၼၼ်ႉ တေဢမ်ႇၸႂ်ႈၸိူင်ႉၼၼ်ၵူၺ်း၊ ဝၼ်းၼိုင်ႈ ၶဝ်တေပွင်ႇၸႂ်ၼႆ မီးယိူင်းဢၢၼ်းၸိူင်ႉၼႆသေလႄႈ ဢွၵ်ႇမႃးတိုၵ်းသူၼ်း ပုၵ်းတိုၼ်ႇပၼ်ၸိူဝ်ႉၶိူဝ်းၶႃႈ ၶႃႈၼေႃႈ။ ထွမ်ႇၼႂ်းယူႇထုပ်ႉ ၵူႈဝၼ်း ၵူႈၶလိပ်ႉၶႃႈ 2 ပီပၢႆယဝ်ႉၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်း ၶွပ်ႈၸႂ်ယႂ်ႇၼမ်ၶႃႈ တီႈပၼ်ႁႅင်းၵၼ်မႃးၶႃႈၼေႃႈ။ ယိၼ်းၸူမ်းတႄႉတႄႉဝႃႈဝႃႈၶႃႈၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၵေႃႈ ယွၼ်းႁႂ်ႈပီႈၼွင်ႉၶဝ် လပ်းၽၼ်လီၵၼ် ၵူႈၵေႃႉသေၵမ်းၼႆ။ တိုၼ်ႇမႃးမိူဝ်ႈၽုၵ်ႈ ၸဝ်ႉဝၼ်းမႂ်ႇၼႆႉၵေႃႈ ႁႂ်ႈလႆႈသႂ်ႇၸႂ်ၼိူဝ်ၵၢၼ်ငၢၼ်း ၸဝ်ႈၵဝ်ႇသေလႄႈ ၶတ်းၸႂ်သိုဝ်ႈၽၢႆႇတၼ်းမၼ်း ၵဵပ်းငိုၼ်းႁွမ်တွင်း မုင်ႈမွင်းဝၢၼ်ႈမိူင်းၵတ်းယဵၼ်ၼႆ။ သင်ဝႃႈဝၼ်းၼိုင်ႈမႃး ႁဝ်းၶႃႈလႆႈၶိုၼ်းမိူဝ်းမိူင်းႁဝ်းၼႆ ယႃႇပေႁႂ်ႈလႆႈတူၵ်းတႅမ်ႇတူၵ်းယေႃႈ ယႃႇပေႁႂ်ႈပိူၼ်ႈထၢင်ႇလဵၵ်ႉႁဝ်း ႁႅင်းၵၢၼ်ယၢၼ်မိူင်းၵူႈတီႈ လႄႈ ၸိူဝ်ႉၶိူဝ်းႁဝ်း ဢၼ်တိုၵ်ႉယူႇၼႂ်းမိူင်းတႆးၵေႃႈ ႁႂ်ႈမီးႁႅင်းၸႂ်သေ တေႃႇသူႈၵႂႃႇၼႆၶႃႈၼေႃႈ။ မႂ်ႇသုင်ၵၼ်ထႅင်ႈၵမ်းၼိုင်ႈ မႂ်ႇသုင်ၵူႈၵေႃႉၵူႈၸဝ်ႈၶႃႈ မႂ်ႇသုင်ၶႃႈ။